လၢတ်ႈတူၺ်း ယူႇတီႈလႂ်ၼႆႉ လၢတ်ႈတူၺ်းလူး။ ယူႇဝဵင်းသၢင် ဝၢၼ်ႈပၢင်ၶမ်း သင်ၶူမ်းၵူႈၶႃႈ ၵူႈယဝ်ႉ။ ဢေႃႈ ယႃႇပေႁၢႆႉမႄႈဢေႃႈ ယႃႇပေႁၢႆႉလူး။ ဢၶႃႈ မီးလႆႈဢၸဝ်ႈ မႄႈဢၶႃႈ မီးလႆႈဢေႃႈ။ လၢတ်ႈတူၺ်းလူး မိူဝ်ႈလဵဝ်ၼႆႉ လူဝ်ႇတၢင်းၸွႆႈထႅမ်ၸိူင်ႉႁိုဝ်ၼႆ မႄႈဢေႃႈ လၢတ်ႈၼႃႇ။ ၸၢင်ႈယူႇ ၶဝ်ၵေႃႈ ၶႃႈၵိၼ်ႁိုင်လူင်းၶေႃၶႃႈ။ ဢေႃႈ ၶဝ်ၵေႃႈ ၶႃႈမိုၼ်ႇလႆႈၶႃႈ။ ပဵၼ်ႁိုဝ်ပဵၼ်ႁႃႉလႃႇ တၢင်းႁိူၼ်းၼႆႉ မိူဝ်ႈလဵဝ်ၼႃႇ။ ဢူၺ်း ၶူးၽူႈၶဝ် သူၼ်ၶဝ်ၵေႃႈ ၽူႈလဵင်ႉထဝ်ႈမႅင်မူတ်းၸႂ်ၶႃႈဢေႃႈ။ မိူဝ်ႈမႃးၵေႃႈ လႆႈမႃးၽႃႈဝႆႉဝႆႉၶႃႈဝႃႈ။ ဢေႃႈ မိူဝ်ႈလဵဝ်ၼႆႉ ၽႃႈဝႆႉ ၽွမ်ႉၶူၼ်းၼၼ်ႉၵေႃႈ လူဝ်ႇၼေႃႈ။ ဢေႃႈ လႆႈလႆႈ မႄႈ ယႃႇပေႁၢႆႉ ယႃႇပေႁၢႆႉ။ ၶႃႈမဵၼ်လႆႈဢေႃႈ ၸဝ်ႈ။ ႁဝ်းတေမႃးၸွႆႈလႄႈ ႁဝ်းတေမႃးၸွႆႈၼေႃႈ။ ၶႃႈမဵၼ်လႆႈဢေႃႈ။ ဢေႃႈ ဢေႃႈ။ တႄႉဝႃႈ မီးလွင်ႈၶဝ်ယိုၼ်ႈတီႈဝၢၼ်ႈၼႃႇ တေဢမ်ႇပႆၼႃႇ။ ဢေႃႈ ၸွင်ႇတိူဝ်ႉ ႁိူၼ်းတိူဝ်ႉယေးၸိူင်ႉၼႆၶႃႈ။ ဢဝ်ၵူႈမႃးၵၼ်ၼႃႇ လဵဝ်ၼႃႇ။ ဢေႃႈ ပေႃးဝႃႈ ၵူႈၶဝ်ၸဝ်ႈလႆႈဢမ်ႇၵူႈၼေႃႈ ၶဝ်ၵူႈၶဝ်ၸဝ်ႈပွႆႇၵၼ်ၼႃႇၼႆႉ။ ဢေႃႈ ၶဝ်တေမႃးၺႃးၼႃႇ ၶဝ်ၵၼ်ၼေႃႈ ယူႇၵၢင်ၵၼ်ၼႃႇ။ ဢေႃႈ မိူၼ်ၼၼ်ၶႃႈ။ မႃးယူႇတီႈၼႆႈၵေႃႈ ဝူင်ႈလွတ်ႈၽေးၵေႃႈ ႁဝ်းၵေႃႈ ယိၼ်းၸူမ်းၼႃႇၼေႃႈ။ ဢေႃႈ ၸႂ်ႈ။ မိူၼ်ၸိူင်ႉႁဝ်းလႆႈမႃးႁၼ်ၸိူင်ႉၼႆၵေႃႈ ႁဝ်းပဵၼ် ၸႂ်ဢမ်ႇလီၸွမ်းၵေႃႈၼႃႇ ႁဝ်းတေၶတ်းၸႂ်ႁႃ ၶဝ်ႈၼမ်ႉတၢင်းၵိၼ် ၼင်ႇဢၼ်ပွင်ပဵၼ်လႆႈၼႆၵေႃႈ တေမႃးၸွႆႈထႅမ်မူတ်းၼေႃႈ။ ဢေႃႈ ၸႂ်ႈ။ မၼ်းတေဢမ်ႇလႆႈၸႂ်လဵၵ်ႉတီႈၼႆႈ ႁဝ်းႁႆႈၼႃႇၼေႃႈ။ ပိူၼ်ႈၵေႃႈပဵၼ် ပိူၼ်ႈၼေႃႈ ႁဝ်းၼႃႇ မဵဝ်းၼႆႉ။ မဵဝ်းၵူၼ်းယိုဝ်းမၼ်းၼႆႉ ဢမ်ႇၸႂ်ႈဝႃႈၶႃႈၼေႃႈ။ ဢေႃႈ ဢဝ်သဵတ်ႈလၢႆၵူႈၸိူဝ်ႉၵူႈမဵဝ်းၶႃႈၼႃႇ။ ဢေႃႈ ပေႃးႁဝ်းၶႃႈၵေႃႈ လႆႈသဵတ်ႈလၢႆၶႃႈ။ ထၢမ်ဝႃႈ မဵဝ်းၶႄႇလီႇတႄႉ မၼ်းတႃႇပႆၶႂ်ႈတုၵ်းတႄႉ ဝႃႈၶႃႈၼေႃႈ။ ဢေႃႈ တၢင်းႁိူၼ်းပဵၼ်ႁိုဝ်ဝႃႈၶႃႈၼႆႉ ႁိူၼ်းၸိူဝ်းၼႆႉ။ တၢင်းႁိူၼ်းတႄႉ ဝူဝ်းၶဝ်ၵႂၢႆးၵိၼ်မူတ်းၶႃႈ ဝူဝ်းၵိၼ်မူတ်းၶႃႈ ထုၼ်မႃးၶႃႈ။ ဢေႃႈ ဝၢၼ်ႈပဵင်းသႃႇ။ ဝၢၼ်ႈပဵင်းသႃႇ ဝၢၼ်ႈပၢင်ၶမ်းၶႃႈ။ ဝၢၼ်ႈပၢင်ၶမ်း။ ဢေႃႈ ဝၢၼ်ႈပဵင်းသႃႇ။ မိူဝ်ႈလဵဝ်ၼႆႉ ၵူၼ်းပၢႆႈၽေးႁဝ်း မီးဝႆႉၵႃႈႁိုဝ်ၼႆႉ တီႈၼၼ်ႈၼႃႇ။ မီး 105 ၵေႃႉၶႃႈၼႃႇ။ မီး 105 ၵေႃႉ။ တီႈၵျွင်းသြႃႇၸဝ်ႈႁေႃး ၼွင်တဝ်ႈၶႃႈၼႃႇၼေႃႈ။ ဢေႃႈ ၵျွင်းသြႃႇၸဝ်ႈၼွင်တဝ်ႈ။ ဢေႃႈ ဢေႃႈ ၶဝ်မႃးယိုၼ်ႈၽုၺ်ႇၸဝ်ႈသြႃႇၶႃႈၼေႃႈ ပီႈၼွင်ႉၼွင်တဝ်ႈဢေႃႈ ၸွႆႈထႅမ်ၶႃႈ။ ဢေႃႈ ဢေႃႈ။ မိူဝ်ႈဝႃး ႁဝ်းပီႈၼွင်ႉၼင်ႇၵၼ်ၵူၺ်း ယႃႇပေၸႂ်လဵၵ်ႉႁႅင်းၼႃႇၼေႃႈ။ ဢေႃႈ ၸႂ်ႈ။ ၸဝ်ႈၶဝ်တေမႃးၸွႆႈထႅမ်ယူႇၼႃႇ။ မိူၼ်ၸဝ်ႈ ၸဝ်ႈတေပိုၼ်ၽၢဝ်ႇပၼ်ၼႆႉ ပီႈၼွင်ႉႁဝ်းယူႇတီႈၵႆၼႆႉၵေႃႈ ပိူၼ်ႈတေမႃးၸွႆႈယူႇၼႃႇ။ ဢေႃႈ ၸႂ်ႈ။ ယႃႇပေၸႂ်လဵၵ်ႉၼႃႇ။ ဢေႃႈ ၸႂ်ႈ။ ၸူးၶႃႈ။ ဢေႃႈ ဢေႃႈ။ မီးလႆႈၶႃႈၼႃႇ ၸဝ်ႈမႄႈလုၵ်ႈဢိူၺ်း။ မႄႈမီးလႆႈဢိတ်းဢိူၺ်း။ ဢေႃႈ ၸဝ်ႈ။ ႁႃမိူဝ်းမႃး။ ဢဝ်ၶႃႈ မီးလႆႈၶႃႈၼႆႉ။ လႄႈ ယႃႇပေႁႂ်ႈၸဝ်ႈ တေႁႂ်ႈၸဝ်ႈပၼ်ၼႃႇ ၵမ်းမႃး။ ဢေႃႈ ၼႆႉပီႈၼွင်ႉပၢႆႈၽေးႁဝ်း ဝၢၼ်ႈပၢင်ၶမ်း ပဵင်းသႃႇ မႃးသဝ်းဝႆႉယူႇတီႈၵျွင်းသြႃႇၸဝ်ႈႁေႃး ၼွင်တဝ်ႈၼႆႉၼေႃႈ။ ၼွင်တဝ်ႈၼႆႉ သမ်ႉပဵၼ်ဢိူင်ႇႁူဝ်ၶၢႆး ဢေႃႈ ဢိူင်ႇႁမ်းငၢႆး ၵၼ်တေႃးၵၼ်ၼေႃႈ။ ယွၼ်းၼွင်ႉၶႃႈ ပဵၼ်ဢိူင်ႇႁမ်းငၢႆး ၸႄႈဝဵင်းမိူင်းၵိုင်ၼႆႉၶႃႈၼေႃႈ။ ၵူၼ်းပၢႆႈၽေးႁဝ်း မီးဝႆႉယူႇ ပၢၵ်ႇပၢႆ ၵႃႈႁိုဝ်ၵေႃႈၼႆႉ ပွၵ်ႈဝႃႈ 105 ၵေႃႉၶႃႈ။ 105 ၵေႃႉ။ ဢေႃႈ သင်ၸိူဝ်ႉဝႃႈ ၸဝ်ႈၸေႇတၼႃႇ ၽူႈၵူၼ်းလီႁဝ်းၶဝ် ဢၼ်မီးယူႇ တီႈၵႆ ၼွၵ်ႈမိူင်း ၼႂ်းမိူင်းလႄႈသင် ႁဝ်းပီႈၼွင်ႉမႃးၸွႆႈၵၼ် ယႃႇပေပွႆႇပႅတ်ႈၵၼ်ၼၼ်ႉၶႃႈၼေႃႈ။ ဢေႃႈ မိူၼ်ၸိူင်ႉတီႈၼႆႈၵေႃႈ မီး ၵူၼ်းပၢႆႈၽေးႁဝ်း ဢၼ်ၼုမ်ႇဢၼ်ထဝ်ႈ တင်းဝၢၼ်ႈတင်းသူၼ်ၶႃႈၼၼ်ႉၼႃႇ တႆးပၢႆးမႃးၼႆႉၼေႃႈ။ ဢေႃႈ တႆးယိင်းတႆးၶႃႈ။ ဢေႃႈ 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 ဢေႃႈ။ ဢသၢၵ်ႈၶဝ် 11 90 ၶႃႈၼႃႇ။ ဢေႃႈ ဢေႃႈ ဢေႃႈ။ ဢၼ်လူင်းၸွမ်းလႆႈၵေႃႈမီးၶႃႈၼႃႇ လႆႈဢုမ်ႈၶိုၼ်ႈၵႃး ဢုမ်ႈလူင်းၵႃးၵေႃႈမီးၶႃႈၼႃႇ။ ဢေႃႈ ဢေႃႈ ဢေႃႈ။ ဢသၢၵ်ႈပၢၵ်ႇၸမ်မီးၶႃႈၵေႃႈ။ ဢေႃႈ ဢေႃႈ မိူၼ်ၸိူင်ႉပေႃႈႁဝ်းၶဝ် ယူႇတီႈၼႆႈၵေႃႈ ပေႃးဝႃႈမီးၵူၼ်းမႃးၸွႆႈၼႆၵေႃႈ ဢၼ်ပုၵ်းသူပ်းဢႃႈ ၸိူဝ်းၼႆႉ လူဝ်ႇတူၺ်းထိုင်ဝႆႉလီလီ ဢေႃႈ ပုၵ်းဝႆႉလီလီၼၼ်ႉၼႃႇ။ ဢေႃႈ တေဢမ်ႇယုမ်ႇၵၼ်လႆႈၼၼ်ႉၼႃႇ။ ဢေႃႈ ပဵၼ်မႄႈဢွၵ်ႇ ၽူႈၶဝ်တႄႉ ၵူၼ်းပၢႆႈၽေးၶဝ်တႄႉ မီးယေႃးၵႃႇၵေႃႈ ဢေႃႈ ၵူၼ်းမႃးၼႆႉ ၵူဝ်ပိူၼ်ႈမီး ဢေႃႈ သူၵေႃႈယႃႇပေယုမ်ႇႁဝ်း ႁဝ်းၵေႃႈယႃႇပေယုမ်ႇသူၼၼ်ႉၼႃႇ လွင်ႈယေႃးၵႃႇၼၼ်ႉၼႃႇ။ ဢေႃႈ ႁဝ်းၵေႃႈဢမ်ႇႁၼ် သူဢမ်ႇႁၼ်ၼၼ်ႉၼႃႇၼေႃႈ။ ဢေႃႈ ပၼ်သတိ ႁဝ်းလႆႈ ယႃႇပေႁႂ်ႈလႆႈပဵၼ် ၽူႈၸိူဝ်းလႆႈပဵၼ် ပၢႆႈၽေးၵေႃႈ ႁႂ်ႈပဵၼ်ယေႃးၵႃႇၼႃႇ။ ဢေႃႈ ဢၼ်ၶမ်ႈၽွင်ႈတႄႉ ပဵၼ်ယေႃးၵႃႇၼႃႇ။ ဢေႃႈ တၢင်းၼွင်လႅဝ်တႄႉၼႆႉ ၵႂႃႇႁႂ်ႈၵေႃႈ ပၢႆႈၽေး ပၢႆႈတူဝ်ၵႂႃႇယၢတ်ႇတႅၼ်းၼႃႇၼေႃႈ။ ဢေႃႈ ဢၼ်ထူဝ်းပိၼ်ႈဝႃႈ ၵႃးပိၼ်ႈၵေႃႈမီးၶႃႈၼႃႇ။ ဢေႃႈ ဢေႃႈ။ ဢၼ်ၶႃၽိုၵ်းႁၵ်းၵႂႃႇၵေႃႈမီးၶႃႈ ၼွင်ႉၼွင်လႅဝ်ၼႃႇ။ ဢေႃႈ ဢေႃႈ။ ယိၼ်းၼေႃႈၶႃႈ ယုမ်ႇယိၼ်းၶႃႈ။ ဢေႃႈ ယိၼ်းၼေႃႈ ယိၼ်းၼေႃႈ ယိၼ်း။ မိူဝ်ႈၸဝ်ႉမိူဝ်ႈလဵဝ်ၼႆႉ ပီႈၼွင်ႉႁဝ်း ဝၢၼ်ႈပၢင်ၶမ်း ပဵင်းသႃႇ မႃးသဝ်းဝႆႉယူႇတီႈၵျွင်းသြႃႇၸဝ်ႈၼွင်တဝ်ႈၼႆႉ လူဝ်ႇတၢင်းၸွႆႈထႅမ် ၵူႈၸိူဝ်ႉၵူႈလွင်ႈဝႃႈ ၸဵမ်ၽွမ်ႉၶူဝ်းၼွၼ်း ၶဝ်ႈၼမ်ႉတၢင်းၵိၼ် ၶဝ်ႈသၢၼ်ၼမ်ႉမၼ်း ယႃႈ ပၢႆးယူႇလီၸိူဝ်းၼႆႉ လူဝ်ႇတၢင်း လူဝ်ႇၵူႈသမ်ႇသႅၼ်းပိူင်ၼေႃႈ။ ဢေႃႈ ၸွင်ႇၸႂ်ႈဢမ်ႇၸႂ်ႈပေႃႈ။ ၸႂ်ႈၶႃႈ ၸႂ်ႈ။ ဢေႃႈ ၽွမ်ႉၶူဝ်းၼွၼ်း သြႃႇၸဝ်ႈႁဝ်း ၸႅၵ်ႇၽေပၼ်ၼႆႉ ၸွင်ႇၸႂ်ႈၵၼ်ၶႃႈၼႃႇ။ ဢမ်ႇႁူႉၶႃႈ။ ဢေႃႈ ၸွင်ႇလႆႈၼွၼ်းလီၶႃႈ ၵူႈၶမ်ႈၼႃႇ။ ၵူႈၶမ်ႈတႄႉ လႆႈၼွၼ်းၼိူဝ်ပီႈၼွင်ႉ ၸဝ်ႈသြႃႇၶဝ် ယွၼ်းတႄႉ ၶႃႈ သိုပ်ႇပႆႁဝ်းၶႃႈ ၵူႈတူဝ်ၶႃႈၼႃႇ။ ဢေႃႈ ဢေႃႈ ဢေႃႈ။ လႆႈၼွၼ်းၼိူဝ်ၼၼ်ႉၶႃႈၼႃႇ။ ၵိၼ်ၽၵ်းႁၢင်ႈၶႃႈလႃႇ မိူဝ်ႈၼႆႉ။ ၵိၼ်မၢၵ်ႇပၵ်းၶႃႈဝႃႈ။ ဢေႃႈ။ ပီႈၼွင်ႉမႃးၸွႆႈထႅမ်မၢၵ်ႇပၵ်းၶႃႈ။ ၶႅၼ်းၼႃႇ ပေႃးၸမ်ပီႈၼွင်ႉလႂ်ၼႆႉ ၵေႃႈလႆႈၵိၼ်မၢၵ်ႇပၵ်း ဢၼ်ၼေႃႈ ၸိူင်ႉၼႆ။ ၼႆႉၵေႃႈ ၶႃႈ ယိၼ်းၸူမ်းၼႃႇၶႃႈၼေႃႈ။ မႃးၸွႆႈထႅမ်ၵၼ် ဢေႃႈ ၶႅၼ်းၼႆႉ ႁဝ်းမီးၽၵ်းၼၼ်ႉၼႃႇၼႃႇ။ ဢေႃႈ ဢေႃႈ လႄႈ မဵဝ်းႁဝ်း မီးလွင်ႈၶႂ်ႈလၢတ်ႈၸိူင်ႉႁိုဝ် လၢတ်ႈၽွင်ႈၶႃႈလႄႈ။ လၢတ်ႈၽွင်ႈၶႃႈလႄႈ မဵဝ်း မီးလွင်ႈၸိူင်ႉႁိုဝ် လၢတ်ႈၶႃႈလႄႈ။ မၼ်းပဵၼ်ၼမ်ႉမုၵ်ႉၼမ်ႉတႃၼႃႇ ဢၼ်ၶမ်ၸႂ်ၼႆႉၼေႃႈ။ ၸွႆႈ။ ႁဝ်းၵေႃႈၶုၵ်းၸႂ်လႆႈ ဢမ်ႇလိုမ်းလႆႈ ပေႃးဝႃႈပီႈၼွင်ႉႁဝ်းတင်း ပေႃးတွၼ်ႈဢိူင်ႇႁူဝ်ၶၢႆးၼႆႉ ၵူႈဝၢၼ်ႈၵူႈသူၼ်ၼေႃႈ ႁဝ်းတိုၼ်းတိူဝ်ႉၸႂ်ၼၼ်ႉၼႃႇ ႁဝ်းတိုၼ်းဢီးလူၼၼ်ႉၼႃႇ ႁဝ်းမိူဝ်းတူၺ်းၵမ်းလဵဝ်ဢႃႈ။ မိူၼ်မိူဝ်ႈဝႃးၼႆႉ ႁဝ်းၵႂႃႇတူၺ်းတၢင်းမၢၵ်ႇၶီႈၼူၵ်ႉတူင်ႇလၢဝ်း မိူဝ်ႈၼႆႉ ႁဝ်းမႃးတူၺ်းပၢင်ႇၵေႇတူႉႁေ ၼွင်တၢဝ်းၼႆႉၽွင်ႈ ႁဝ်းတေၶိုၼ်းမိူဝ်းတၢင်းလူင်ၸၢမ်ၼႆႉၽွင်ႈႁေ ၼေႃႈ။ တူႈလူး ၼမ်ႉတႃၵေႃႈလႆၵေႃႈ ယႃႇပေႁႆႈဢဝ်ၼႃႇ။ ဢလူဝ်း မၼ်းပႆႇတၼ်း ႁဝ်းပႆၽေးၸိုင် ဢၼ်ဝႃႈၾႆးမႆႈၸိုင် တမ်ႇပႆႇပဵၼ် ယႃႇပေႁႂ်ႈပဵၼ်။ ႁိူၼ်းၸိူဝ်းၼႆႉ တမ်ႇပဵၼ်ႁၢင်ႈၶၢင်ႈ။ ဢေႃႈၶႃႈ မိူဝ်ႈဢၼ်ၶႃႈ မိူဝ်ႈဝၼ်းၵေႃႈၶႃႈ မိူဝ်ႈၶႃႈ မိူဝ်ႈဝၼ်းၵေႃႈၶႃႈ မိူဝ်ႈၶႃႈ ဝၼ်းမိူဝ်ႈၶႃႈၼေႃႈ။ ဢေႃႈ ပေႃးဝႃႈယၢင်ႇၼၼ် ပေႃးမႃးယူႇတီႈၼႆႈႁေ တင်းလူင်ၸၢမ်ၵေႃႈ မၼ်းမိူၼ်ၵၼ်ၵူၺ်း။ ပေႃးဢမ်ႇမီးလွင်ႈတၢင်းႁူမ်ႇလူမ်ႈၵေႃႈ မႃးယူႇတီႈၼႆႈၵေႃႈလႆႈ တီႈၵျွင်းၸဝ်ႈၶဝ်ၵေႃႈလႆႈၼေႃႈ။ လႆႈ။ ၶဝ်ႈသၢၼ်တဵမ်ထူၼ်ႈၼၼ်ႉၼႄႇ လႆႈၵိၼ်ဢိမ်ႇၶႃႈ။ ဢေႃႈ ၼႆႉပီႈၼွင်ႉႁဝ်း ၶဝ်ပႆၽေး မီးဝႆႉယူႇ 100 ပၢႆ ၵႂႃႇၵေႃႈဢမ်ႇၵႆၼႃႇ ပေႃးလိုမ်းဢႃႈ။ 105 ၵေႃႉ 105 ၵေႃႉၵေႃႈ ဢမ်ႇငၢႆႈငၢႆႈၼေႃႈ။ ႁဝ်းၵေႃႈ ၼင်ႇဢၼ်ပွင်ပဵၼ်လႆႈၼၼ်ႉ သင်ၸိူဝ်ႉဝႃႈ ပၢင်တိုၵ်းပႆယဝ်ႉပႆဝၢႆးၵေႃႈ ၵေႃႈလႆႈၶတ်းၸႂ်မႃးၸွႆႈထႅမ်တိၵ်းတိၵ်းၼၼ်ႉၼႃႇၼႃႇ။ သင်ၸိူဝ်ႉဝႃႈ ပၢင်တိုၵ်းၼႆႉ မီးတီႈလဵဝ်ၵေႃႈလႆႈ ႁဝ်းတေၸွႆႈၼမ်ၼမ်ၶႃႈၼႃႇ။ ဢၼ်ၼႆႉသမ်ႉ မီးပဵၼ်လၢႆတီႈၼႃႇ။ မိူၼ်ၸိူင်ႉပၢင်ႇၵေႇတူႉၼႆႉ မီးပဵၼ်ႁူၵ်းတီႈဝႃႈၼႃႇ တီႈၼွၼ်းၼႃႇ။ ဢေႃႈ ၼမ်ၵျႃႉ ၵူၼ်းၸွႆႈ ပေႃးဢမ်ႇတၼ်းႁူႉတၼ်းႁၼ်ၼႃႇ။ ဢူဝ်ႈ ယၢပ်ႇတႄႉၼေႃႈ။ ၸူမ်းမႃးၼမ်ယဝ်ႉၶႃႈ ႁဝ်းယူႇလီလွတ်ႈၽေးၶဵၼ် ၶႂ်ႈလႆႈၵတ်းယဵၼ်ၸႂ်သေၵမ်းၼေႃႈ။ မိူၼ်ၸိူင်ႉၸဝ်ႈတႃႇၼၶဝ် လႆႈၸွႆႈထႅမ်ၼႆၵေႃႈ မဵဝ်းၶဝ်ဝေႇၵုသူဝ်ႇပၼ် ယႃႇပေလိုမ်းၼႃႇ။ ႁႂ်ႈၸဝ်ႈတႃႇၼလႆႈၵတ်းယဵၼ် မဵဝ်းၶဝ်ၵေႃႈလႆႈၵတ်းယဵၼ်ၼေႃႈၼေႃႈ။ ၸဝ်ႈတႃႇၼ တင်းသိူဝ်းႁႂ်ႈမုၼ်းသိူဝ်း တွၼ်ႈတႄႉၸိုင်ၵတ်းယဵၼ်ၼၼ်ႉ ယႃႇပေလိုမ်းၼႃႇ။ သႃႇထုၶႃႈ သႃႇထုၶႃႈ။ ၸူမ်းမႃးၼေႃႈ။ သႃႇထုၶႃႈ။ ၸူမ်းမႃးၶႃႈ။ ၸူမ်းမႃးၶႃႈ။ သဵင်ႈသဵင်ႈၶႃႈ။